ၶၢဝ်ႇ သိုၵ်းမၢၼ်ႈၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းၵျွၵ်ႉမႄးသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅင်းသိုၵ်း ၶဝ်ႈလေႃႇတိုၵ်း တပ်ႉပၢင်သဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းဝႆႉ တီႈႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ မိူဝ်ႈဝႃး ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ၸတ်းသိုၵ်းၶဝ် ပိုတ်ႇၼႃႈသိုၵ်း လေႃႇတိုၵ်း တပ်ႉပၢင်သဝ်း SSPP/SSA ဢၼ်မီးဝႆႉတီႈႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈတင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈဝႃးၼႆႉ ၶၢဝ်းယၢမ်းဝၢႆးဝၼ်း မီးတပ်ႉသိုၵ်းမၢၼ်ႈ ထူဝ်းမႃးတၢင်းပုင်ႇဝူဝ်းၼႆႉသေယဝ်ႉ ယူႇဢမ်ႇႁိုင်သင် လႆႈယိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇၵမ်းလဵဝ်ယဝ်ႉၶႃႈ။ ၵမ်ႈၽွင်ႈဝႃႈ တပ်ႉသိုၵ်းမၢၼ်ႈၶဝ် ၶဝ်ႈၽဵဝ်ႈဢွင်ႈတီႈ ႁဵတ်းၵၢၼ်ၵျႃးၽႅၼ်ႉၶႄႇ ဢၼ်မီးဝႆႉၼႂ်းထိူၼ်ႇၼၼ်ႉၼႆၶႃႈဝႃႈ။ မိူဝ်ႈပူၼ်ႉမႃးၼၼ်ႉတႄႉ တပ်ႉသိုၵ်းမၢၼ်ႈ လုၵ်ႉတၢင်းဝဵင်းလွင်ႈၸွၵ်ႇသေမႃးဢေႃႈဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ၼႂ်းဢိူင်ႇပုင်ႇဝူဝ်း ၸႄႈဝဵင်းၵျွၵ်ႉမႄးၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ SSPP ၵေႃႈဢွၵ်ႇဝႆႉဝႃႈ ယွၼ်ႉငႃးသိုၵ်းမၢၼ်ႈ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ဢဝ်ႁႅင်းသိုၵ်း 100 ပၢႆၼႆႉ ထူဝ်းၶဝ်ႈမႃးတဝ်ႇၼႂ်းထိူၼ်ႇ ၸိူဝ်းႁိမ်းဝၢၼ်ႈပုင်ႇဝူဝ်း ဢၼ်မီးတပ်ႉပၢင်သဝ်း SSPP/SSA ပၵ်းသဝ်းဝႆႉၼၼ်ႉလႄႈ ႁဵတ်းႁႂ်ႈသွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တေႃႇထိုင်ဝၢႆးဝၼ်း 3 မူင်းပၢႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ သိုပ်ႇလၢတ်ႈၼႄထႅင်ႈဝႃႈ ၼႂ်းပၢင်တိုၵ်းၵၼ်ၼၼ်ႉ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ဢဝ်ငႃးသိုၵ်းၶဝ်လေႃႇတိုၵ်း တၢင်းၼႃႈလိၼ်သေဢမ်ႇၵႃး ဢဝ်တရူၼ်းမိၼ်မႃးပွႆႇမၢၵ်ႇတိုၵ်းပႃးထႅင်ႈ။ ၵဵဝ်ႇလူၺ်ႈလွင်ႈလူႉတၢႆမၢတ်ႇၸဵပ်းပၢင်တိုၵ်းၼႆႉတႄႉ ယူႇတီႈသိုဝ်ႇၶၢဝ်ႇၵေႃႈ ဢမ်ႇပႆႇလႆႈႁူႉၸွမ်းလႄႈ တီႈႁွင်ႈၵၢၼ်ၶၢဝ်ႇ SSPP ဢၼ်ပိုၼ်ၽၢဝ်ႇဢွၵ်ႇမႃးၼၼ်ႉၵေႃႈ ဢမ်ႇလၢတ်ႈၼႄပႃးငဝ်းလၢႆးမၼ်းဝႆႉသင်။ မိူဝ်ႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ လႄႈ ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ်ႈၽဵဝ်ႈၸုမ်းၵျႃးၽႅၼ်ႉၶႄႇ ဢၼ်ႁဵတ်းၵၢၼ်ဝႆႉယူႇတီႈႁိမ်းဝၢၼ်ႈၼွင်တဝ်း ၵွင်းႁၢႆးလႄႈ ဝၢၼ်ႈၵျွင်း ၸႄႈဝဵင်းမိူင်းၼွင်ၼၼ်ႉသေ တီႉၺွပ်းလႆႈၸုမ်းၵျႃးၽႅၼ်ႉ 34 ၵေႃႉ၊ ၼႂ်းၼၼ်ႉပဵၼ်ၵူၼ်းမိူင်းမၢၼ်ႈ ပႅတ်ႇၵေႃႉလႄႈ ၸၢဝ်းၶႄႇ 26 ၵေႃႉသေ ဢမ်ႇၵႃး သိမ်းလႆႈပႃးတင်းၵွင်ႈၵၢင်ႇလႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈၵၼ်တင်းၼမ် ၼႆ သိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈဢွၵ်ႇဝႆႉၼင်ႇၼႆ။ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 3 ပူၼ်ႉမႃးၼၼ်ႉၵေႃႈ ယူႇတီႈၵမ်ၵၢၼ်ငဝ်ႈငုၼ်း SSPP/SSA လႆႈဢွၵ်ႇၶေႃႈၸီႉသင်ႇ ႁႂ်ႈၵူၼ်းသိုၵ်းၵူႈၸၼ်ႉၶဝ် ၼႂ်းၼႃႈလိၼ်ၵုမ်းၵမ် SSPP/SSA ၵုမ်းၵမ်တင်းမူတ်းၼၼ်ႉ ယႃႇႁႂ်ႈၵဵဝ်ႇၶွင်ႈၸုမ်းၵျႃးၽႅၼ်ႉသင်သေၼႆ ပၼ်ၽၢင်ႉဝႆႉဝႃႈ သင်ႁပ်ႉႁူႉႁၼ်ၸွမ်း ႁပ်ႉဢဝ်ဝႆႉၸုမ်းၵျႃးၽႅၼ်ႉ ပေႃးၼႆၸိုင် တေထုၵ်ႇပူတ်းပႅတ်ႈ ၼႂ်းၶၢဝ်းတၢင်း 7 ဝၼ်းၼႆယဝ်ႉ။